မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 5 လိူၼ်ထူၼ်ႈ 1 ပီ 2022 ၶႃႈ။ ၼႂ်းတွၼ်ႈငဝ်းလၢႆးမိူင်းႁူမ်ႈတုမ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ ၵေႃႈလႆႈႁၢင်ႈႁႅၼ်း ၶၢဝ်ႇငၢဝ်း တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၼႆႉၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းၼႆႉတႄႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်မၢၵ်ႇတႅၵ်ႇတီႈလုမ်းၽွင်းတၢင်ၵမ်ႇပေႃးတီးယႃး ဢွၼ်ၼႃႈၸွမ်ၽွင်းလူင် တေဢွၵ်ႇၶၢဝ်းတၢင်းမႃးတီႈၼႂ်းမိူင်းႁူမ်ႈတုမ်ၼႆၶႃႈ။ မၢၵ်ႇတႅၵ်ႇၾၢႆႇၼႃႈလုမ်းၽွင်းတၢင်ၵမ်ႇပေႃးတီးယႃး ၵမ်ႇပူးၶျႃးၶႃႈၼေႃႈ ဢၼ်မီးတီႈဝဵင်းတႃႈၵုင်ႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 12 ပီ 2021 ၶၢဝ်းယၢမ်းၵၢင်ၼႂ် မွၵ်ႈ 10 မူင်းၸိူဝ်းၼၼ်ႉၶႃႈ မၢၵ်ႇတႅၵ်ႇၵႂႃႇသွင်လုၵ်ႈ တီႈလုမ်းၽွင်းတၢင်ၵမ်ႇပေႃးတီးယႃး။ ယွၼ်ႉမၢၵ်ႇတႅၵ်ႇသေလႄႈ လွင်ႈလူႉသုမ်းမီးသင်လၢႆလၢႆ ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇလႆႈႁပ်ႉႁူႉၸွမ်းၼႆ သိုဝ်ႇၶၢဝ်ႇၼွၵ်ႈမိူင်းၶႃႈၼေႃႈ ၵမ်ႇပူးၶျႃးၶႃႈၼေႃႈ ၵေႃႈဢွၵ်ႇၶၢဝ်ႇဝႆႉ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 1 ပီ 2022 ၼႆဢေႃႈ။ မၢၵ်ႇတႅၵ်ႇၵႂႃႇႁိမ်းၸမ်လုမ်းၽွင်းတၢင် ယၢၼ်ၵႆၵၼ်တင်းလုမ်းမွၵ်ႈ 100 မီႇတႃႇ ၸိူင်ႉၼႆၶႃႈ။ ထႅင်ႈတီႈၼိုင်ႈသမ်ႉၼႆ ယၢၼ်ၵႆၵၼ်တင်းလုမ်းၽွင်းတၢင်ၼႆႉ မွၵ်ႈ 150 မဵတ်ႉၼေႃႈ 150 မီႇတႃႇ ၸိူင်ႉၼႆသေလႄႈ ဢမ်ႇမီးၵူၼ်းတိူဝ်ႉမၢတ်ႇၸဵပ်းသင်သေတႃႉ သိုၵ်းမၢၼ်ႈလႄႈတင်းပလိၵ်ႈမၢၼ်ႈ ၼႅတ်ႈဢွၼ်ၵၼ် တိူဝ်းဢဝ်ႁူမ်ႇလူမ်ႈဝႆႉ ၸွမ်းႁိမ်းႁွမ်းလုမ်းၽွင်းတၢင်ၸိူဝ်းၼၼ်ႉၼႆဢေႃႈ။ ပေႃးဝႃႈထိုင်မႃးၼႂ်းဝၼ်းထီႉ 7 ထိုင်ဝၼ်းထီႉ 8 လိူၼ်ထူၼ်ႈ 1 ပီ 2022 ဝၼ်းသုၵ်းတေမႃးၼႆႉ ၸွမ်ၽွင်းလူင်ၵမ်ႇပေႃးတီးယႃးၶႃႈ ႁုၼ်းသဵၼ်းၶႃႈၼေႃႈ ၵေႃႉဢၼ်တူၵ်းပုၼ်ႈၽွၼ်းပဵၼ်ႁူဝ်ပဝ်ႈၸုမ်းဢႃႇသီႇယၼ်ႇ ၼႂ်းပီ 2022 တေဢွၵ်ႇၶၢဝ်းတၢင်းမႃးတီႈမိူင်းႁူမ်ႈတုမ်ၼႆဢေႃႈ။ ၽူႈၶၢၼ်ပၢၵ်ႇႁွင်ႈၵၢၼ်ၾၢႆႇၼွၵ်ႈမိူင်း မိူင်းၵမ်ႇပူးၶျႃးတႄႉၵေႃႈ တွပ်ႇလၢတ်ႈတီႈသိုဝ်ႇၶၢဝ်ႇဝႆႉဝႃႈ ယွၼ်ႉမၢၵ်ႇတႅၵ်ႇပွၵ်ႈၼႆႉသေ ၶၢဝ်းတၢင်းၸွမ်ၽွင်းလူင်တေမႃးမိူင်းႁူမ်ႈတုမ်ၼၼ်ႉ ဢမ်ႇမီးလွင်ႈလႅၵ်ႈလၢႆႈသင်ၼႆၶႃႈဝႃႈ။ ၸွမ်းၼင်ႇၸွမ်တိတ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ၽိတ်ႈမွၵ်ႇၼၼ်ႉသေ ႁုၼ်းသဵၼ်းၶႃႈၼေႃႈ ၸွမ်ၽွင်းလူင်မိူင်းၵမ်ႇပူးၶျႃးၼႆႉၵေႃႈ တေဢွၵ်ႇၶၢဝ်းတၢင်းမႃးတီႈမိူင်းႁူမ်ႈတုမ်ၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးၵဵဝ်ႇၵပ်းလူၺ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်းၼႆၶႃႈၼႃႇ။ ၶေႃႈမုၼ်းၼႆႉလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇၶႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉထႅင်ႈၶႃႈၼႃႇ။ ဢေႃႈၶႃႈ ၼႆႉၵေႃႈ ၵႃးတၢင်ႇၼမ်ႉမၼ်းၶိူင်ႈမိၼ် ၶွင်သိုၵ်းမၢၼ်ႈသွင်လမ်း ၺႃးယိုဝ်း ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ လူတ်ႉၵႃးတၢင်ႇၼမ်ႉမၼ်းႁိူဝ်းမိၼ် ၶွင်သိုၵ်းမၢၼ်ႈသွင်လမ်းၶႃႈ ထုၵ်ႇၺႃးယိုဝ်း တီႈၸႄႈဝဵင်းမျႃႉဝတီႇ မိူင်းယၢင်း ဝႃႈၸိူင်ႉၼႆ။ မိူဝ်ႈသိုၼ်းၼႆႉၵူၺ်းၶႃႈ ၼႂ်းဝၼ်းထီႉ 3 လိူၼ်ထူၼ်ႈ 1 ပီ 2022 လိူၼ်ၵမ်မႂ်ႇ 2 ၶမ်ႈ ပီတႆးသွႆႈ 116 ၼီႈ ယၢမ်းဝၢႆးဝၼ်း 2 မူင်းၼၼ်ႉၶႃႈၼႃႇ လူတ်ႉတၢင်ႇၼမ်ႉမၼ်းၶိူင်ႈမိၼ် ႁိူဝ်းမိၼ်ၶွင်သိုၵ်းမၢၼ်ႈသွင်လမ်း ဢၼ်လုၵ်ႉတီႈၸႄႈဝဵင်းမျႃႉဝတီႇ မိူင်းယၢင်းၼၼ်ႉသေလႄႈ လူင်းမႃးၸွမ်းသဵၼ်ႈတၢင်းလူင်ဢေးသျႃးၼႆႉၶႃႈၼေႃႈ ထုၵ်ႇၺႃးပိုတ်းယိုဝ်းသေလႄႈ လူတ်ႉတၢင်ႇၼမ်ႉမၼ်းလႆႈလုၵ်ႉပဵၼ်ၾႆးၵႂႃႇၼႆၶႃႈဝႃႈ။ ယၢမ်းၽွင်းတေႃႈလဵဝ်ၼႆႉ တပ်ႉပႂ်ႉလႅၼ်လိၼ်မိူင်းယၢင်း BGF ဢဝ်ႁူမ်ႇလူမ်ႈဝႆႉတီႈလူတ်ႉတၢင်ႇၼမ်ႉမၼ်းႁိူဝ်းမိၼ် ထုၵ်ႇပိုတ်းယိုဝ်းၼၼ်ႉၼႆဢေႃႈ။ တီႈသဵၼ်ႈတၢင်းလူင်ဢေးသျႃး ၼႂ်းၵႄႈမျႃႉဝတီႇ ၵေႃႉၵရဵၵ်ႈၼႆႉၶႃႈ လူတ်ႉၵႃးသိုၵ်းမၢၼ်ႈၵမ်းၵမ်း ထုၵ်ႇၺႃးယိုဝ်းလႄႈ ပၢင်တိုၵ်းၵေႃႈ ၵႆႉၵႆႉပဵၼ်မိူၼ်ၵၼ်ၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈတေလႆႈဝႃႈ ၵႃးတၢင်ႇၼမ်ႉမၼ်းႁိူဝ်းမိၼ် ၶွင်သိုၵ်းမၢၼ်ႈၺႃးယိုဝ်းၼႆၶႃႈ။ ဢေႃႈၶႃႈ လုၵ်ႉတီႈၼႆႈသေလႄႈ ၵမ်းၼႆႉႁဝ်းၶႃႈတေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ၼႆႉၵေႃႈယူႇတီႈၸုမ်းၸွႆႈထႅမ်ၵူၼ်းၼင်ႇၵၼ် ဢွၵ်ႇလိၵ်ႈတုၵ်းယွၼ်း ယႃႇႁႂ်ႈၽူႈႁၢပ်ႇၵၢၼ် ထုၵ်ႇၺႃးႁဵတ်းႁၢႆႉၼႆၶႃႈဝႃႈ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 12 ပီ 2021 ၼႆႉ ၸုမ်းၸွႆႈထႅမ်ၵူၼ်းၼင်ႇၵၼ် ႁၼ်ထိုင်ၵၼ် 14 ၸုမ်း လၢတ်ႈၵႂႃႇဝႃႈ ဢမ်ႇႁၼ်လီလႄႈ သၢၼ်ၶတ်းလၢႆးႁဵတ်းသၢင်ႈ ၶွင်ႇသီႇသိုၵ်းမၢၼ်ႈ ဢဝ်ၵူၼ်းမိူင်းတၢႆ 35 ၵေႃႉ ဢၼ်မီးပႃးၵူၼ်းႁဵတ်းၵၢၼ်ၾၢႆႇၸွႆႈထႅမ်ၵူၼ်းၼင်ႇၵၼ်သွင်ၵေႃႉ တီႈၸႄႈမိူင်းယၢင်းလႅင် မိူဝ်ႈဝၼ်းထီႉ 24 လိူၼ်ထူၼ်ႈ 12 ပီ 2021 ပူၼ်ႉမႃးၼၼ်ႉသေ ယူႇတီႈဢႃႇသီႇယၼ်ႇလႄႈ ၶွင်ႇသီႇၾၢႆႇႁူမ်ႇလူမ်ႈၸၢတ်ႈၸိုင်ႈလုမ်ႈၾႃႉၵေႃႈ လူဝ်ႇႁိပ်ႈၼႅတ်ႈဢဝ်တၢင်းၽိတ်းပၼ်လွင်ႈၼႆႉယူႇ ဝႃႈၼႆၶႃႈဢေႃႈ။ ၸုမ်းၸွႆႈထႅမ်ၵူၼ်းၼင်ႇၵၼ် ႁၼ်ထိုင်ၵၼ် 14 ၸုမ်း ပိုၼ်ၽၢဝ်ႇလၢတ်ႈဝႃႈ တိုၼ်းဢမ်ႇယွမ်းႁပ်ႉလႆႈ လွင်ႈဢၼ်ၵူၼ်းမိူင်းလႄႈ ၽူႈၸွႆႈထႅမ်ၵူၼ်း ထုၵ်ႇႁဵတ်းႁၢႆႉၶႃႈႁႅမ်တၢႆ လူၺ်ႈလၢႆးႁုၵ်ႉႁၢႆႉၸႃႉ ၸိူင်ႉၼႆသေ လွင်ႈၼႆႉၵေႃႈၼႆၶႃႈ လူဝ်ႇဢဝ်တၢင်းၽိတ်း ၽူႈၸိူဝ်းဢၼ်ၵဵဝ်ႇၶွင်ႈၼႂ်းလွင်ႈၼႆႉယူႇ ဝႃႈၸိူင်ႉၼႆဢေႃႈ။ ၼင်ႇႁိုဝ်ၽူႈၸွႆႈထႅမ်လႄႈ ၽူႈႁၢပ်ႇၵၢၼ်ၸွႆႈၵူၼ်းၼမ် ပေႃးတေဢမ်ႇထုၵ်ႇႁဵတ်းႁၢႆႉၼၼ်ႉ ယူႇတီႈၵူႈမိူင်းမိူင်းၵေႃႈ လႆႈတမ်းဝၢင်းဝႆႉမၢႆမီႈၼႅၼ်ႈၼႃယူႇ။ ၵူၺ်းၼႃႇ တီႈမိူင်းႁူမ်ႈတုမ် ၽူႈၸွႆႈထႅမ်ၵေႃႈ ထုၵ်ႇႁဵတ်းႁၢႆႉဝႆႉလႄႈ ပဵၼ်ၶၢဝ်းယၢမ်းမီးၽေးတေႃႇၽူႈၸွႆႈထႅမ်ၶဝ်သေ ပဵၼ်ၽွင်းမိူဝ်ႈၵူၼ်းထူပ်းၽေးၵေႃႈ လူဝ်ႇတၢင်းၸွႆႈထႅမ်လႄႈ တႃႇႁႂ်ႈလွင်ႈၸွႆႈထႅမ် ပေႃးတေႁွတ်ႈထိုင်ၼႂ်းမိုဝ်းၵူၼ်းထူပ်းၽေးၼၼ်ႉၵေႃႈ ယၢပ်ႇၽိုတ်ႇဝႆႉယူႇၼႆၶႃႈဢေႃႈ။ ၽူႈႁၢပ်ႇၵၢၼ် Save the Children သွင်ၵေႃႉ ထုၵ်ႇၶႃႈႁႅမ်တၢႆၼၼ်ႉၵေႃႈ မိူၼ်ၵၼ်ၶႃႈ။ တင်းတုမ်ႉတိူဝ်ႉတေႃႇၸုမ်းၸွႆႈထႅမ်ၵူၼ်း ၼင်ႇၵၼ်ႁၼ်ထိုင်ၵၼ်တင်းသဵင်ႈယူႇ ဝႃႈၸိူင်ႉၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ ယူႇတီႈဢႃႇသီႇယၼ်ႇၵေႃႈ လူဝ်ႇႁွင်ႉပၢင်ၵုမ်ၶိုၵ်ႉၶၵ်ႉ ဢုပ်ႇဢူဝ်းလွင်ႈတႃႇတေၵိုတ်းယိုတ်းပႅတ်ႈ လွင်ႈႁဵတ်းသၢင်ႈလၢႆးႁုၵ်ႉႁၢႆႉၶွင်ႇသီႇသိုၵ်းမၢၼ်ႈလႄႈ တိုၵ်းသူၼ်းႁႂ်ႈဢႃႇသီႇယၼ်ႇ ၼႅတ်ႈၽေႃႇၼမ်ႉၼႄတူဝ် ၶေႃႈတူၵ်းလူင်းႁႃႈၶေႃႈ။ ၼွၵ်ႈလိူဝ်ၼၼ်ႉ ယူႇတီႈမိူင်းၸိူဝ်းဢၼ်ပဵၼ်ၽူႈၶဝ်ႈၸုမ်း ၶွင်ႇသီႇၾၢႆႇႁူမ်ႇလူမ်ႈၸၢတ်ႈၸိုင်ႈလုမ်ႈၾႃႉၵေႃႈ လူဝ်ႇႁဵတ်းသၢင်ႈပၼ် ၼင်ႇႁိုဝ်ၽူႈၸွႆႈထႅမ်ၵူၼ်းထူပ်းၽေး ပေႃးတေဢမ်ႇထုၵ်ႇႁဵတ်းႁၢႆႉထႅင်ႈယူႇ ဝႃႈၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ဢၼ်ၼႆႉၵေႃႈ ၸုမ်းၸွႆႈထႅမ်ၶႃႈၼေႃႈ ၸုမ်းၸွႆႈထႅမ်ၵူၼ်း ၼင်ႇၵၼ်ႁၼ်ထိုင်ၵၼ် 14 ၸုမ်းၼႆၶႃႈဢေႃႈ။ ၵေႃႈတေမီးလၢႆလၢႆၸုမ်းႁူမ်ႈၵၼ်ဝႆႉ ႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ ဢွၵ်ႇဝႆႉၶႃႈဢေႃႈ။ ပီႈၼွင်ႉႁဝ်းၶႃႈၵေႃႈ ပေႃးဝႃႈႁဝ်းၶႃႈမႃးတူၺ်း မိူဝ်ႈလဵဝ်ၼႆႉၵေႃႈ ထိုင်မႃးလိူၼ်မႂ်ႇယဝ်ႉၶႃႈၼေႃႈ လိူၼ်ထီႉ 1 ပီမႂ်ႇ ၸွမ်းႁဵတ်းၸိူင်ႉၼႆၶႃႈ။ ပီမႂ်ႇ 2022 ၼႆႉ ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း တီႈၼႂ်းမိူင်းႁူမ်ႈတုမ်ၵေႃႈ မၼ်းၵေႃႈ သူးသူးသၵ်းသၵ်းၶႃႈၼေႃႈ ငဝ်းလၢႆးၵေႃႈ ဢမ်ႇပႆႇလီၼႆၶႃႈဢေႃႈ။ လၢႆတီႈလၢႆတၢင်းၶႃႈၼေႃႈ မၼ်းပဵၼ်ဝႆႉႁဵတ်းၸိူင်ႉၼႆၶႃႈ။ ငဝ်းလၢႆးပၢင်တိုၵ်းသိုၵ်းသိူဝ် ငဝ်းလၢႆးလွင်ႈႁူမ်ႇလူမ်ႈ မၢင်တီႈၼႆႉ မၼ်းမီးပၢင်တိုၵ်းၼေႃႈ မိူၼ်ၸိူင်ႉၼင်ႇၶၢဝ်ႇငၢဝ်းတီႈဢၼ်လၢႆလၢႆႁူဝ်ၶႃႈၼေႃႈ ဢၼ်တီႈႁဝ်းၶႃႈလႆႈထွမ်ႇၵႂႃႇၼၼ်ႉၶႃႈၼႃႇ။ မၢင်ပိုၼ်ႉတီႈၼႆႉ မၼ်းမီးပၢင်တိုၵ်း ၵူၺ်းၵႃႈဝႃႈ တၢင်းၾၢႆႇသိုၵ်းမၢၼ်ႈၶႃႈၼေႃႈ ဢဝ်ႁိူဝ်းမိၼ်ၶဝ်ႈၵႂႃႇပွႆႇၼႂ်းဝႃႈၼႆၼၼ်ႉ ပီႈၼွင်ႉၶႃႈ လႆႈထွမ်ႇမႅၼ်ႈၺႃးၶႃႈၼေႃႈ မိူဝ်ႈဝႃးၼႆႉ ႁဝ်းၶႃႈလႆႈႁပ်ႉထွမ်ႇၵႂႃႇၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းမိူင်းၼႆႉ မၼ်းမီးလွင်ႈႁူမ်ႇလူမ်ႈ ႁဵတ်းၸိူင်ႉၼႆၼႆႉ ပေႃးဝႃႈမၼ်းမီးလွင်ႈႁူမ်ႇလူမ်ႈယဝ်ႉၸိူင်ႉၼႆၼႆႉ မၼ်းသမ်ႉပဵၼ်ဢီႈသင်ၼႆ ႁဝ်းၶႃႈၵေႃႈတေလႆႈႁၼ်ၶႃႈၼေႃႈ။ ၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ပၢႆႈဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းၼႆႉ တင်းၼမ်တင်းလၢႆၶႃႈၼႃႇ။ ၵူၼ်းတီႈဢၼ်ပၢႆႈဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းၼႆႉ မၼ်းတေလုၵ်ႉမႃးတီႈလၢႆတီႈလၢႆတၢင်းလၢႆပွတ်းလၢႆတွၼ်ႈႁဝ်းၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇဝႃႈတေပဵၼ်တီႈတၢင်းၼႂ်းၸႄႈမိူင်းဝႃႈ တီႈၼႂ်းတိူင်းဝႃႈ သင်သင်ၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉသေၵမ်းၶႃႈၼေႃႈ။ ၼင်ႇႁိုဝ်တေႁူႉငဝ်းလၢႆးၶိုတ်းတၼ်းၵူႈမိူဝ်ႈၵူႈဝၼ်းၼၼ်ႉၵေႃႈ ၶႅၼ်းတေႃႈတဵၵ်း သပ်ႉသၶရၢႆႉ တိတ်းတၢမ်းဝႆႉပၼ်သေၵမ်းၶႃႈၼႃႇ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။